ၶၢဝ်ႇ ပၢင်တိုၵ်းသိုပ်ႇပဵၼ်ထႅင်ႈၶိူဝ်းယႂ်ႇ ၼႂ်းမိူင်းတႆးပွတ်းႁွင်ႇ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉ ၶႃႈဢီႈၾၢင်ၶမ်း တေမႃးလူဢၢၼ်ႇၼႄပၼ်ၶၢဝ်ႇ ပၢင်တိုၵ်းသိုပ်ႇပဵၼ်ထႅင်ႈၶိူဝ်းယႂ်ႇ ၼႂ်းမိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႆႉဝႃႈ ၼႂ်းသွင်သၢမ်ဝၼ်းၼႆႉ ၶွင်ႇသီႇသိုၵ်းမၢၼ်ႈ ၶိုၼ်းဢဝ်ႁိူဝ်းမိၼ်မႃးပွႆႇမၢၵ်ႇႁၢတ်ႇသႂ်ႇ တပ်ႉသိုၵ်းဢူၺ်းလီပွတ်းႁွင်ႇ ၶိူဝ်းၶိူဝ်းယႂ်ႇယႂ်ႇၼႆယဝ်ႉ။ ပူၼ်ႉမႃးဝၼ်းထီႉ 10 လိူၼ်ထူၼ်ႈ 12 ပီ 2023 ၼၼ်ႉ ၾၢႆႇဢုပ်ႇဢူဝ်းငူပ်ႉငီႉငမ်းယဵၼ် ၶွင်ႇသီႇသိုၵ်းမၢၼ်ႈ ဢဝ်တင်းၸွႆႈထႅမ်မိူင်းၶႄႇသေ ႁူပ်ႉထူပ်းၽူႈမီးပုၼ်ႈၽွၼ်း ၾၢႆႇတပ်ႉဢူၺ်းလီပွတ်းႁွင်ႇၶဝ်ၵႂႃႇယဝ်ႉ တင်းထုင်ႉၵူဝ်းၵၢင်ႉ ဢဝ်ပၢင်တိုၵ်းၵိုတ်းယဵၼ်ၵႂႃႇမွၵ်ႈလၢႆဝၼ်း။ ထိုင်မႃးဝၼ်းထီႉ 18 လိူၼ်ထူၼ်ႈ 12 ပီ 2023 ၾၢႆႇၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇတိုၵ်းတေႃး ထုင်ႉလဝ်ႇသၢၼ်း ၸႄႈဝဵင်းလဝ်ႉၵၢႆး ထုင်ႉၵူဝ်းၵၢင်ႉလႄႈ ဢဝ်မၢၵ်ႇလူင်ယိုဝ်းသႂ်ႇတပ်ႉၸၢင်ႈၶၢမ်ႇသိုၵ်းၵူဝ်းၵၢင်ႉ တီႈၵျွင်းၵွၼ်းယိၼ်းသၢၼ်းၼႆယဝ်ႉ။ ဝၼ်းထီႉ 19 လိူၼ်ထူၼ်ႈ 12 ပီ 2023 ၼၼ်ႉၵေႃႈ ယူႇတီႈၾၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈတႄႇႁဵတ်းၶဵၼ် ပိုတ်းယိုဝ်းလႄႈ ၾၢႆႇသိုၵ်းၵူဝ်းၵၢင်ႉ ၶိုၼ်းၸၢင်ႈၶၢမ်ႇယိုဝ်းတွပ်ႇ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ်ထႅင်ႈ တီႈလဝ်ႇသၢၼ်း ထုင်ႉၵူဝ်းၵၢင်ႉသေ ပၢင်တိုၵ်းသိုပ်ႇပဵၼ်ၵႂႃႇတင်းဝၼ်းၼႆယဝ်ႉ။ တီႈဝဵင်းဝၢၼ်ႈတူင်ႈ ၵူတ်ႉၶၢႆ ၼမ်ႉတူႈ ၸိူဝ်းၼႆႉၵေႃႈ ၾၢႆႇသိုၵ်းလွႆ TNLA ၶဝ်လူဝ်ႇတိုၵ်းပိုတ်းယိုဝ်း တပ်ႉၶွင်ႇသီႇသိုၵ်းမၢၼ်ႈၼႆယဝ်ႉ။ ၾၢႆႇသိုၵ်းလွႆၶဝ် ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 12 ပီ 2023 ၼႆႉ သိုၵ်းလွႆ TNLA ၶဝ်လူမ်ႈတိုၵ်း ပၢင်သဝ်းသိုၵ်းမၢၼ်ႈ ၶလယ 130 တီႈဝဵင်းဝၢၼ်ႈတူင်ႈ။ ၾၢႆႇသိုၵ်းမၢၼ်ႈၶဝ် ၵွပ်ႈႁႅင်းၸၢင်ႈၶၢမ်ႇၼိူဝ်လိၼ်ဢမ်ႇမီးယဝ်ႉလႄႈ လႆႈဢဝ်ႁႅင်းၸႅတ်ႉၾၢႆႇတႃႇမႃးယိုဝ်းပႅတ်ႇပွၵ်ႈ၊ ႁိူဝ်းမိၼ် Y-12 41 ပွၵ်ႈလႄႈ ဢဝ်မၢၵ်ႇမႃးပွႆႇမွၵ်ႈ 200 လုၵ်ႈၼႆယဝ်ႉ။ မၢၵ်ႇႁိူဝ်းမိၼ်သိုၵ်းမၢၼ်ႈၼႆႉ မႃးပွႆႇၸွမ်းႁိမ်းႁွမ်း တီႈပဵၼ်ပၢင်တိုၵ်းၵူၺ်းဢမ်ႇၵႃး ပွႆႇပႃးထိုင်ၸိူဝ်းပဵၼ်သၢပ်ႇဝဵင်းဝၢၼ်ႈတူင်ႈ ၼင်ႇပဵၼ်ဝၢၼ်ႈလွႆၵၢင်၊ ဝၢၼ်ႈၽၼ်၊ ၵုင်းၶမ်ႇပၼီႇၸွႆႈႁိူင်း၊ ဝၢၼ်ႈတႃႈလတ်း၊ ဝၢၼ်ႈၵၢင် တင်းၽႄၼမ်ႉသၼ်ႇလႄႈ ၸွမ်းပၢင်သဝ်းၵူၼ်းပၢႆႈၽေးၸိူဝ်းၼႆႉ။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇလၢႆလၢႆၵမ်းလႄႈ ႁိူၼ်းၵူၼ်းလင်ၼိုင်ႈ ၾႆးမႆႈတူၵ်းပဵၼ်ၽဝ်ႇ၊ ထႅင်ႈၵျွင်းမုၼ်ၸဝ်ႈ ဢိၵ်ႇႁိူၼ်းယေး 12 လင် ၺႃးတိူဝ်ႉလူႉလႅဝ်ၵႂႃႇၼႆယဝ်ႉ။ ၾၢႆႇသိုၵ်းဢူၺ်းလီပွတ်းႁွင်ႇၶဝ် ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 12 ပီ 2023 ၵၢင်ၼႂ် 9 မူင်း 45 တပ်ႉသိုၵ်းလွႆ TNLA လႆႈၶဝ်ႈလေႃႇတိုၵ်းပၢင်သဝ်းသိုၵ်းမၢၼ်ႈ ၼႂ်းဝဵင်းၵူတ်ႉၶၢႆလႄႈ မိူဝ်ႈၵၢင်ၼႂ် 10 မူင်းပၢႆသမ်ႉ ၶဝ်ႈလေႃႇတိုၵ်းတပ်ႉပၢင်သဝ်းမၢၼ်ႈ ၼႂ်းဝဵင်းၼမ်ႉတူႈၼႆယဝ်ႉ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 12 ပီ 2023 ဝၼ်းလဵဝ်ၵၼ်ၼၼ်ႉၵူၺ်း ၾၢႆႇၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇၵွင်ႈလူင် လုၵ်ႉတီႈတပ်ႉၵွင်လူင် ပိုတ်းယိုဝ်းၵႂႃႇတၢင်းဝၢၼ်ႈလႄႇၵီး လႄႈ ႁူင်းႁဵၼ်းၸၼ်ႉသုင် ဝၢၼ်ႈယွင်ႇၵုင်း မွၵ်ႈ 21 ၵမ်း၊ လုၵ်ႉတီႈပၢင်သဝ်းတပ်ႉသိုၵ်းမၢၼ်ႈ ဝဵင်းၵူတ်ႉၶၢႆ ယိုဝ်းၵႂႃႇတၢင်းဝၢၼ်ႈပၢင်ၵူႇ သိင်ႇတူင်ႇၵျီး လႄႈ သိင်ႇတူင်ႇလေး မွၵ်ႈ 20 ၵမ်း၊ လုၵ်ႉတီႈပၢင်သဝ်းသိုၵ်းမၢၼ်ႈ ဝဵင်းၼမ်ႉတူႈ ယိုဝ်းၵႂႃႇတၢင်းဝၢၼ်ႈၶူဝ်ၽိူၵ်ႇ မွၵ်ႈ 23 ၵမ်းၼႆယဝ်ႉ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 12 ပီ 2023 ၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်တင်းႁႅင်းၸွႆႈ လုၵ်ႉတပ်ႉၼိူဝ်လိၼ် ထႅမ်ၸူးၵၼ် ပေႃးဢမ်ႇၶိုတ်းတၼ်းၼၼ်ႉ လႆႈဢဝ်ႁိူဝ်းမိၼ်သူင်ႇၶူဝ်း Mi-17 ထႅမ်ႁႅင်းသိုၵ်းႁႅင်းၵွင်ႈၵၢင်ႇ တီႈပၢင်သဝ်းမူႇၸေႊပွၵ်ႈၼိုင်ႈ၊ တီႈပၢင်သဝ်းၼမ်ႉတူႈပွၵ်ႈၼိုင်ႈ၊ တီႈပၢင်သဝ်းမိူင်းငေႃႉ ၵျွၵ်ႉမႄးပွၵ်ႈၼိုင်ႈၼႆယဝ်ႉ။ ဝၢႆးသေ သိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း ပိုၼ်ၽၢဝ်ႇပိုတ်ႇၼႃႈသိုၵ်း 1027 Operation ၶဝ်ႈလေႃႇတိုၵ်းသိုၵ်းမၢၼ်ႈမႃးၼႆႉ ၼႂ်းမိူင်းတႆးပွတ်းႁွင်ႇ လႄႈ မိူင်းရၶႅင်ႇ ၵူၼ်းမိူင်းၽၵ်းၵႃႇ လႆႈလူႉတၢႆ ဢမ်ႇယွမ်း 200 ၵေႃႉပၢႆ၊ ၵူၼ်းပၢႆႈၽေး ၼပ်ႉဢၢၼ်ႇမိုၼ်ႇလႄႈ လႆႈပွႆႇၽႃႈႁိူၼ်းယေးငိူင်ႉဝႄႈၵႂႃႇ ၵူႈႁူးၵူႈတၢင်းၼႆယဝ်ႉ။ ႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၶေႃႈပိုၼ်ၽၢဝ်ႇ ၸိူဝ်းပိုၼ်ၽႄႈမႃးၼၼ်ႉလႄႈ ၸဝ်ႈၶွင်ၶႅပ်းႁၢင်ႈဝီႇတီႇဢူဝ်ႇ ဢိၵ်ႇပႃး ၽူႈပၼ်ႁႅင်းတူၺ်းယဵမ်ႈၶဝ် ၶဝ်တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။